ၵိၼ်ဢႃႇလႄႈ မိူဝ်းလုၵ်ႈႁႃး လၢင်ႉပႃးၸဵတ်းထုင်ႉပွတ်း ၶႆႈဢွၵ်ႇသီ ၵူႈဝၼ်းၼႃႇဝၼ်း။ ဝၢင်းဢဝ်မိူဝ်းဢၢပ်ႇမႃးၼမ်ႉ ပေသမ်ႉႁိုင်ၼႃႇ တၢၼ်ႇတၢင်ႇယႃႇယႃႇ လၢင်ႉသုင်ပွတ်း သွတ်ႇတေႃႇ တေႃႇလုၵ်ႈႁႃးယဝ်ႉ ၶိုၼ်းၼုင်ႈသုပ်း မႃးမႅင်ႇၵွၼ်ႇ သိူဝ်ႈလၼ်ႇၼၼ်ႉၵၼ်။ ႁၢမ်းၼႃႈ မိူဝ်ႈႁဝ်းလႆႈသဝ်းတီႈမိူင်းၼႆႉၼႆၵေႃႈ သႂ်ႇပေႃႈပေႃႈဝူၼ်ႉၸွမ်း လုၵ်ႈလၢင်းႁူမ်ႈတင်းပေႃႈမႄႈႁၵ်ႉ ၽၢတ်ႇၵၢၼ်တူဝ်တၢင်းယဝ်ႉ ဝၼ်းၼိုင်ႈႁဝ်းသွင်ၶိုၼ်း ပွၵ်ႈႁိူၼ်းၼႃႈလင် ၵၢၼ်တူဝ်တၢင်းယဝ်ႉ ဝၼ်းၼိုင်ႈႁဝ်းသွင်ၶိုၼ်း ပွၵ်ႈႁိူၼ်းၼႃႈလင်။ သင်ထိုင်ၶၢဝ်းမႆႈၽႅဝ်မႃး လူဝ်ႇလႆႈလုမ်းလႃးလုၵ်ႈလၢင်းသေႁိုဝ်ထႅင်ႈ ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆ။ သင်ဝႃႈၶဝ်ၵၼ်ဝႆႉမွင် သမ်ႉတေထိုင်ထွင်ႇၽွင်ႈသၢႆဝၼ်းပဵင်း မီးၼၢင်းႁၵ်ႉၸႂ်ၶဝ်ၼႆႉ မၼ်းမႆႈႁႅင်းၼမ်ႉတၢၼ်ႇ ဝူဝ်းလႄႈၵႂၢႆး သွၵ်ႈႁႃၼမ်ႉပေႃး ၵႂၢင်ႈၼႆၼေႃႈ။ သင်ဝၼ်းထိုင်မိူဝ်ႈၶဝ်မႆႈမႃး ဝႃႈၼႆၵေႃႈ ႁႅၼ်းတေႃႇပေ သမ်ႉပၼ်လုၵ်ႈယိင်းလုၵ်ႈၸၢႆး ၽၢႆႇသွၼ် လႅတ်ႇၵၢင်ဝၼ်းၼၼ်ႉ ၵၢင်ဝၼ်း။ ၵေႃႈလႆႈၸပ်းမႆႉၼဝ်ႈဢဝ် ၽွင်းမိူဝ်ႈပႃႇလဝ်ႈ ၵႂၼ်းၵုမ်ၵုပ်ႉသုင်ၵၢမ်ႇ ယၢမ်းၶႅၵ်ႇၾႆးမႆႈႁုမ်ႇ ႁုပ်ႈမႂ်ႇတူၼ်ႈသွင်မႃးသင်။ မၼ်းၼႃႇ ၸၢင်ႈႁဵတ်းႁႂ်ႈလူမ်းထူၺ်ႈသႂ်ၶဝ် ဢဝ်မႅၼ်ႈၵႂၼ်းၵုမ်ၾႆး မႆႈလၢမ်းမႃးထိူၼ်ႇလဝ်ႈပႃႇ တႃလႄႈၶေႃး သမ်ႉပေႃးသႅပ်ႇၸဵပ်း ပႅတ်ႈတင်းသွင်ၼႃႇ။ ယွၼ်ႉဝႃႈ ၶၢဝ်းၼႆႉ ၶဝ်ပဵၼ်ၶၢဝ်းဢၼ်ၽိူဝ်ႇလိူင် သူင်ႁိူင်းတူၵ်းယၢၼ်လမ်းသွင် ပဵၼ်ၵွင်းမိူင်းမေႃႈ ပေႃးတူၺ်းပေမႃးႁၢင်ႈဢမ်ႇပၢင်ႇ ငိုၼ်းၵုမ်းယေႃးမွင်ဢူၺ်းလွင်ႈ။ ၽွင်းဢၼ်ၼႆႉ ပဵၼ်ဝႆႉၽွင်းမႄႈမႅင်းသၵ်းယႂ်ႇ ႁႂ်ႈပၼ်ၼမ်ၸွမ်းတပ်ႉၵွင်း တူၼ်သွင်မႆႉလမ်သမ်ႉၵိုတ်း ၼႂ်းၵိင်ႇပၢႆၶႅမ်ၼၼ်ႉ ပၢႆၶႅမ်။ ဝႆႉႁႂ်ႈတုၵ်ႉၸႂ်လုၵ်ႈၼႆႉ ၵႆႇပႃႇၵႃႇသၢၵ်ႈ ပိၼ်ႇတႃႇဢပိင်ႇသေႃးၶူဝ်ႁူမ်ႈ လူမ်းသမ်ႉထူင်လွင်ႈၸွမ်း မႃးၶႅပ်ႇမႃးတႄႇ တၢပ်ႈသၼႃႇၼႅမ်။ ၶႅမ်ႉမႃး မႆႉႁူၵ်းႁူင်ဝၢင်း မႆႉသၢင်ႈၵေႃႈ ယႃႇမႅၼ်ႈၽႆးႁုပ်ႈႁုမ်ႈ မႆႉတၢင်းၵေႃႈ ၵွႆၵႂၢမ်းၵိုတ်း ၵူၼ်းလမ်းမႃးၵိင်ႇႁၢင်ႈႁၢင်ႈ ပၼ်ႁႂ်ႈလူမ်းႁွၼ်ႉႁွၼ်ႉလွၼ်ႉ။ သင်ဝႃႈၵဝ်ဢၼ်မိူင်းမွင်ၵေႃႈ သႂ်ႇထွင်ႇဝူၼ်ႉထိုင် ယွၼ်ႉလႆႈယၢင်ႇႁိုဝ်မႃး မၢင်ၵေႃႈပွၵ်ႈပေႃးငဝ်ႈသဵၼ်ႈၸႃႉ မၢင်ၵၼ်ၵႂႃႇမႃးၼႆႉ ပၢၼ်ၶႂ်ႈသပ်းယွင်ႇၵူၺ်း ၵေႃႉလဵဝ်ၼိုင်ႈႁၢင်ႈ ၵေႃႈထေႃႇလႆႈ။ ၼေႃႈ လုၵ်ႈမႄႈႁၵ်ႉၸၢႆး တေလႆႈႁၼ်ႁူႉၸွမ်း ၵွပ်ႈသင်လႄႈ ပဵၼ်ၵွပ်ႈငိုၼ်း ၵွပ်ႈၶမ်းယဝ်ႉ ႁဝ်းသင်ႇလူင်းၽၵ်းယၢၼ်ႁိူၼ်း။ သင်ဝႃႈၵၢၼ်တူႈၵေႃႈႁၢပ်ႇ ၵၢၼ်ယၢပ်ႇၵေႃႈယႃႇ တွၼ်ႈတႃႇမႄႈလုၵ်ႈႁၵ်ႉဢွၼ်ႇပီႈ မီးၸႂ်ႉမီးသိုဝ်ႉ မီးၼုင်ႈမီးသၢႆ ၵိၼ်ၵူႈဝၼ်းၶိုၼ်း။ ပဵၼ်ၼႃႇဝႃႈ ပဵၼ်ပုၼ်ႈၽွၼ်း တွၼ်ႈႁဝ်းၵေႃႈ ၽူဝ်ႁၵ်ႉၼၢင်း ၽူဝ်မၼ်းတင်းလုၵ်ႈၸၢႆးလုၵ်ႈယိင်းဢွၼ်ႇ တေၵေႃႈၶတ်းၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ၊ တေၵေႃႈၶတ်းၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ။ သူၵေႃႈယၢၼ်ၸႂ်လီလီ သီၸႂ်ယၢဝ်းယၢဝ်း ၶၢၼ်ႉၸႂ်ယၢၼ်ၼၢင်းမႃး ပီႈၵႆႇသဵၼ်ႈသႃလမ်းလိမ်း ၵဵပ်းသိမ်းလွင်ႈတၢင်းသုၵ်း တၢင်းၵတုၵ်ႉၸႂ် သူၵမ်းၼိုင်ႈလူးၵွၼ်ႇ ၵၢၼ်ပီႈတၼ်းယဝ်ႉ သွင်ၶိုၼ်းပွၵ်ႈမႃး။ တႃႇလွင်ႈလၢႆး တီႈၸႂ်ၵေႃႈ ၽူႈႁၵ်ႉၼႃႇလၢတ်ႈမႃးၼႆႉ မႄႈႁၵ်ႉႁဝ်း ယႃႇပေလိုမ်း ယႃႇပေလိုမ်း။ လွင်ႈဢၼ်ၶႂ်ႈလၢတ်ႈၶႆႈပၢၵ်ႇ ၵႂၢမ်းမႃးၽၢၵ်ႇၼမ်ၼႃႇ တွၼ်ႈတႃႇမႄႈၵေႃႈႁၵ်ႉ တၢၼ်ႇသႅင် ဢမ်ႇၶိင်ႇႁိုဝ်ၵေႃႈ မိူဝ်ႈၶိင်ႇႁႅင်း သႅင်ပႂ်ႉၼႃႈသူၼႃႈထိင်း မႅတ်ႈၸႂ်ဝႆႉၵိုမ်းၵိုမ်း။ ၶိုၼ်းမႃးသဵမ်ပၢၵ်ႇ လႅမ်လၵ်းသင်လဵၵ်းသင်တွင်း ပႂ်ႉမွင်းဝတ်ႉထႃႇသေႇသေႇ သင်ဝႃႈႁဝ်းပီႈႁႃလႆႈငိုၼ်းလႆႈၶမ်းယဝ်ႉ ပီႈလႄႇတေၼႅတ်ႈၶိုၼ်းပွၵ်ႈႁိူၼ်းၼႃႇႁေႃႈ သူလႄႈႁဝ်းတင်းလုၵ်ႈလၢင်းႁၵ်ႉ သမ်ႉယူႇသဝ်းႁူမ်ႈႁွမ်း ဢႃႇၵေႃႈ ၶႄႇပျေႃႇသေပိူၼ်ႈသုတ်းၼႃႇၼေႃႈ သူဝႃႈ သူဝႃႈ။ ဝႃႈ ဢမ်ႇတၢၼ်ႇၵႃႈႁဝ်ႇႁၼ် ငိၼ်းပိူၼ်ႈသမ်ႉပိူၼ်ႈဢုပ်ႇ ယႃႇၸုပ်ႇပၢၵ်ႇၵမ်းလဵဝ် ငိၼ်းၵႂၢမ်းၵႆမၢင်ႇၼႅတ်ႈ ၽူဝ်မေးၸၢင်ႈပႅတ်ႈၵၼ် ငိၼ်းသဵင်ၵေႃႈလီႁၵ်ႉ ယၵ်ႉတူၺ်းၵေႃႈလီပႅင်း ငိၼ်းသဵင်တႃႉလီၸင်း ၼင်ႈႁိမ်းၵေႃႈလီမိူဝ်ႈ ငိၼ်းလူမ်းပဝ်ႇမႂ်မႆႈ ပေႃးၵႆႉယုမ်ႇၽိတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၸႃႇၵႃႉၸႅၵ်ႇမႅင်ႇၽႄသျႄးပၼ် ႁႂ်ႈလႆႈထွမ်ႇလႆႈငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈဢၼ်သဵင်တွင်ႇသဵင်မွင်းမႃးယွၼ်းၸႂ်၊ မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ်၊ ၶၢဝ်ႇႁၢင်ႈလီဢူၺ်း ပေႉၵႅၼ်ႇမေႃ ၼိုၵ်ႉယၢမ်း ယုမ်ႇဝႆႉမႃးယုၵ်ႉသႂ်ႇၸႂ် မၢင်ပွၵ်ႈမၢင်လႂ် တေမၼ်းၸၢင်ႈပဵၼ် လၢႆပွၵ်ႈလၢႆလႂ် တေႁူႉၵႃႈၽၢင်ယႃႈ ၶၢဝ်ႇႁၢင်ႈလီဢူၺ်း ၸႂ်ဢမ်ႇၼႃႇ တိုဝ်ႉသေ လႄႈသင်တၢင်းၵေႃႈ ႁိုဝ်ၵႃႈယဝ်ႉ ၸဵဝ်းၸပ်းယဝ်ႉ ၸဵဝ်းတေမွၵ်ႇ လွမ်လွမ်ၸႂ်လဵၵ်ႉဢိူဝ်ႈ ၵွပ်ႈပိူဝ်ႈဝႃႈ ၸႂ်ၸပ်းဝႆႉမၼ်ႈၵႅၼ်ႇလႄႈ ၽႂ်ပိူင်ၵုၺ်ၵေႃႈ ယွၼ်းဢွမ်ႈယဝ်ႉ သင်ဝႃႈပၼ်ၶႂၢင်ႉၼႆ ပဵၼ်ႁိုဝ်ၵေႃႈ တေၶႅၼ်းသေဢၼ်တၵ်းၼႆ မိူဝ်ႈဢၼ်သဵင်ၵွင်ႈသဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃး ဢွမ်ႈၶႆႈပွင်ႇဝႃႈၸိူင်ႉႁိုဝ်။ မိူဝ်ႈဢၼ်သဵင်ၵွင်ႈသဵင်မွင်းမႃးယွၼ်းၸႂ်၊ မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ်၊ ၶၢဝ်ႇႁၢင်ႈလီဢူၺ်း ပႄႉၵႅၼ်ႇမေႃလိူၵ်ႈယၢမ်း ယုမ်ႇဝႆႉမႃးယုၵ်ႉၸႂ်ၸၢႆးယူႇ။ မၢင်ပွၵ်ႈမၢင်လႂ် တေမၼ်းၸၢင်ႈပဵၼ်ဢိူဝ်ႈ၊ လၢႆပွၵ်ႈလၢႆလႂ် တေႁူႉၵႃႈၽင်ယႃႈ၊ ၶၢဝ်ႇႁၢင်ႈလီဢူၺ်း ၸႂ်ဢမ်ႇၼႃႇ ထိုဝ်ၵႄႈ လႄႈ သင်တၢင်းတေႃႇႁိုဝ်ၵႃႈယဝ်ႉ။ ၸဵဝ်းသပ်းယဝ်ႉ ၸဵဝ်းတေမွၵ်ႇႁိုဝ် လွမ်လွမ်ၸႂ်လဵၵ်ႉဢိူဝ်ႈ။ ၵွပ်ႈပိူဝ်ႈဝႃႈ ၸႂ်ၸပ်းဝႆႉမၼ်ႈၵႅၼ်ႇလႄႈ ၶႂ်ႈပိူင်ႈၵူၺ်းၵေႃႈ ယွၼ်းဢွမ်ႈယဝ်ႉ သင်ဝႃႈပၼ်ၶႂၢင်ႉၼႆ ပဵၼ်ႁိုဝ်ၵေႃႈ တေၶႅၼ်းသေဢၼ်တၵ်းၼႃႇ။ မိူဝ်ႈဢၼ်သဵင်ၵွင်ႈသဵင်မွင်းမႃးယွၼ်းၸႂ်၊ မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ်၊ ၶၢဝ်ႇႁၢင်ႈလီဢူၺ်း ၶႂ်ႈထၢမ်ဢိူဝ်ႈ ပုၼ်ႈမႂ်း ၶမ်ဢွမ်ႈၽႆးပွင်ႇဝႃႈၸိူင်ႉႁိုဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၶႅၼ်းတေႃႈ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး တၢင်းၵျိူဝ်းၸႃး ပီႈၼွင်ႉတႆးႁဝ်းၶႃႈ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ယႃႇပေလိုမ်းၶႃႈ ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ႁၢင်ႈၽၢင်တၢင်းႁၢင်ႈလီ ၵႃႇယဝႃႇၸီႇမၼေႃးၵမ်ႇ ႁၢင်ႈၽၢင်တၢင်းႁၢင်ႈလီ ၽိင်ႈထုင်းၶိူဝ်းတႆးႁဝ်းၶႃႈ ၵိုၵ်းၼိူဝ်ႉၵိုၵ်းတူဝ် ၸပ်းၼိူဝ်ႉၸပ်းတူဝ် ပီႈၼွင်ႉတႆးႁဝ်းၶႃႈမႃးသေလႄႈ ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ ဢဝ်ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ႇငႄႈ တၢင်းၶတ်းၸႂ် တၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ပွင်ၵၢၼ်တႃႇတေတေသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇသေလႄႈ တႃႇဝုၼ်ႇပုၼ်ႈၽွၼ်း ၵၢပ်ႈပၢၼ်မႂ်ႇ တၢင်းၶိုတ်းၵၢပ်ႈၶိုတ်းပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃယိပ်းတိုဝ်းၵမ်ဢဝ် ၵၢပ်ႈပၢၼ်ၵဝ်ႇၵေႃႈ ဢမ်ႇလီပႅတ်ႈ ဢမ်ႇလီပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈ ပွႆႇႁႂ်ႈပလၢင်ႇဢိုပ်းၶဝ်ႈဢိုပ်းၼမ်ႉ ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈယူႇၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၶိူဝ်းတႆးႁဝ်းၶႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မၵ်ႉႁူဝ်ၸႂ်တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၸႃႇၵၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆး ပဵၼ်ပိတ်ႉၸေးဢယေးယႂ်ႇ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈဢဝ်ၶဝ်ႈၼႃႇလီႇ ၵွင်မွင်းယၢမ်းမႃး လွမ်မုၼ်တူၼ်ႈၸႂ်ပၼ် ၵၢၼ်ပဵၼ်ၼႃႈႁိူၼ်းတႃယေး ၶွင် ၸၢႆးမူးလိင်ႇၶႃႈ ပီႈၼွင်ႉႁဝ်းၶႃႈ ၸႃႇတိၵေႇသီႇ ယူႇဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ သဵင်ၵွင်မွင်းတႆးႁဝ်းၶႃႈ သေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼမ်ႉၵႂၢမ်းပုၵ်ႈၼႆႉ ၸၢႆးထီးသႅင်ၵေႃႈႁွင်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိုဝ်ႈၵႂၢမ်းဝႃႈ ၶမ်ဢွမ်ၽႆး ပိုတ်ႇၽုၺ်ႇၼႂ်းၶိင်ႇၶၢဝ်းၵတ်းၼင်ႇၼႆ။ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢေႃးၸႃႇဢႃႇႁႃႇရ တင်းမၢၵ်ႇႁူဝ်ၸႂ်ပီႈၼွင်ႉတႆးၼႆလႄႈ လေႃႇမူၼ်ႈတူၼ်ႈၸႂ်ပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 26 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၸဵင်လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူၺ်ႇတီႈ 1 ပီႈၼွင်ႉတႆးႁဝ်းၶႃႈၼေႃႈ။ ယဝ်ႉၵေႃႈ တေၵႂႃႇလပ်း ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ လိူၼ်ၸဵင် တေၵႂႃႇလပ်းလွင်ႈ 14 ၶမ်ႈ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ဝၼ်းၼၼ်ႉ တႃဝုၼ်ပုၼ်ႈၽွၼ်း တေပဵၼ်လိူၼ်ၸဵင်လပ်း။ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၸဵင် လိူဝ်သေဝႃႈႁဝ်းၶႃႈမီး ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးယဝ်ႉ ယႃႇၶေႇၶျႃႇသေတႃႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈၵေႃႈတေလူႇၶဝ်ႈမႂ်ႇၼမ်ႉမႂ်ႇၵၼ် မိူဝ်ႈလိူၼ်ၸဵင်မူၼ်းပူၼ်ႉမႃး လွင်ႈတႃဝုၼ်ပုၼ်ႈၽွၼ်း လူႇၶဝ်ႈမႂ်ႇၼမ်ႉမႂ်ႇ ၶိူဝ်းတႆးႁဝ်း တေလူႇယူႇ 3 လိူၼ်ၶႃႈ။ လိူၼ်ၸဵင် တေလူႇၶဝ်ႈမႂ်ႇ လူႇတၢင်းၶဝ်ႈပိူၵ်ႇၶဝ်ႈသၢၼ်ၼႆႉ ၸႃႉၸိူဝ်းၼႆႉၶႃႈ။ တႃဝုၼ်ပုၼ်ႈၽွၼ်း ၼိူဝ်ၵၢၼ်ႇၼိူဝ်ၵျွင်း ပိူၼ်ႈတေလႆႈဢဝ်ဝႆႉ လဵင်ႉၸဝ်ႈသၢင်ႇၸဝ်ႈၸၢင်း ၸႃႉၸိူဝ်းၼႆႉ လဵင်ႉတၵႃႇဢမျႃး ၸိူဝ်းၸႃႉ ၼွၼ်းၵၢၼ်ႇၼွၼ်းၵျွင်းၼႆႉ လူလွမ်လုမ်းလႃးၼႆႉ တူၵ်းယၢပ်ႇတူၵ်းၵိၼ်းၼႆႉ သြႃႇသမႃး ၸဝ်ႈသြႃႇ ပိူၼ်ႈတေၸႃႇၵၸႅၵ်ႇပၼ် ၵူၼ်းဢမျႃးတင်းၼမ် ၼႂ်းမိူင်းၵူၼ်း။ လိူၼ်ၸဵင်မူၼ်းၵေႃႈ လႆႈလူႇၵၢပ်ႈဢၢပ်ႈၵႂႃႇယဝ်ႉ။ ပေႃးပဵၼ်လိူၼ်ၵမ် ၵမ်းၼၼ်ႉၵေႃႈ တေပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်း ပိူၼ်ႈၵေႃႈတေမီးပွႆးပၢင်ဝၢတ်ႈၵၼ်ၶႃႈ။ သြႃႇသမႃးၼႆႉ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ သြႃႇတေႃႇၸဝ်ႈၼႆႉ ဢမ်ႇဝႃႈၵူၼ်းလမ်ၼႆႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၼႆႉ ၸိူဝ်းၸႃႉ ဢဵၼ်းဢၢၼ်းတီႈတေ ၵျၢင်ႉလီၵမ်လီၵေႃႈယဝ်ႉ၊ ဢဵၼ်းဢၢၼ်းတီႈတေလိူၵ်ႈသဵၼ်ႈတၢင်းပႆ ၼႂ်းလေႃးၵုတ်ႉတရၵေႃႈယဝ်ႉ၊ ၸိူဝ်းၸႃႉ ဢဵၼ်းဢၢၼ်းတီႈတေ ဢဝ်တၢင်းၶႅၼ်ႇလူင်ႉလႅၼ်ႇ ပိင်ႇၺႃႇၺၢၼ်ႇတူဝ်ၸဝ်ႈၵဝ်ႇၼၼ်ႉ ၵႂႃႇမဵတ်ႉတႃႇ ပိုတ်ႇၽုၺ်ႇပၼ်သဵၼ်ႈတၢင်း ၸိူဝ်းၸႃႉပဵၼ်ၽီယူႇၼႂ်းပႃႇႁဵဝ်ႈႁၢမ်းဝႃႈ ဝၢၼ်ႈႁၢမ်း ႁိူၼ်းႁၢမ်းဝႃႈ ၵျွင်းႁၢမ်းဝႃႈ ႁူင်းႁဵၼ်းႁၢမ်းဝႃႈ ၸႃႉၸိူဝ်းၼႆႉ ပိူၼ်ႈတေၶဝ်ႈၵမ်ႇမထၢၼ်းၵၼ် ပိူၼ်ႈႁွင်ႉဝႃႈ ပွႆးပၢင်ဝၢတ်ႈ ၼႂ်းၽွင်းယၢမ်းလိူၼ်ၵမ် လိူၼ်ၵျၢင်ႉလိူၼ်ၵမ် ပဵၼ်လိူၼ်ၵူပ်ႉ ပီႈၼွင်ႉတႆးႁဝ်း။ ၵူၺ်းၼႃႇ ပိူၼ်ႈလႄႇၵၼ် လွင်ႈတႄႇၼႃႈႁိူၼ်းတႃယေး ပုၵ်းႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ပိူၼ်ႈလႄႇၵၼ်ၶႃႈၼႃႇ။ ပႅၵ်ႉသမ်ႉဝႃႈ ပဵၼ်လိူၼ်ၵူပ်ႉသေတႃႉၼႆၵေႃႈ ၵမ်ၼမ်ၼမ် ၼႂ်းႁူဝ်ပၢၵ်ႇ 80 90 90 ပၢႆၼႆႉ ပိူၼ်ႈလႄႇၵၼ်။ ၵူၺ်းၼႃႇ ၸိူဝ်းၸႃႉလႃႈလီႁဵတ်းၵႂႃႇ ဢဝ်တၼ်ႇႁႃႇၵိလေႇသႃႇ ထူဝ်းတၢင်းၵဝ် ၶႂ်ႈလႆႈမႂ်းမႂ်း ၶႂ်ႈလႆႈၵဝ် ၵိုင်ႉၵၢင်ႉ ၵလိုတ်ႉၵလၢတ်ႈ ၶီႈလိုတ်ႉတႃႇ ၶီႈလိုတ်ႉသႂ်ႇ တဝ်ႈလဝ်ႈတဝ်ႈပီႇယႃႇ ဢဝ်ၵၼ်ပဵၼ်ၽူဝ်ပဵၼ်မေး ၸႃႉၸိူဝ်းၼႆႉ ဢမ်ႇမီးတၢင်းၶိုၼ်ႈယႂ်ႇ ဢမ်ႇမီးတၢင်းမၼ်ႈၵိုမ်းလႆႈၼေႃႈၼေႃႈ။ မိူဝ်ႈလႂ်ၵေႃႈ တႃပေႃးသွမ်ႇသီႇ သူပ်းပေႃးတႅၵ်ႇယူႇတႃႇသေႇ တေၵိၼ်ၼမ်ႉၽိတ်ႉၼွၵ်ႈ ပေႃးဢမ်ႇလႆႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆ မေႃးမေးၵၼ်ယူႇတႃႇသေႇ။ ၵူၺ်းၼႃႇ ၶိူဝ်းတႆးႁဝ်းၶႃႈ ၸိူဝ်းၸႃႉဝႃႇသၼႃႇထိုၵ်ႈ ၵုသူဝ်ႇထိုင် ပိူၼ်ႈၵျၢင်ႉၵမ်ၼပ်ႉယမ်ၼင်ႇၼႆတႄႉ ၼႃႈႁိူၼ်းပိူၼ်ႈၶိုၼ်ႈယႂ်ႇတူဝ်းတွၼ်းသေလႄႈ ပုၼ်ႈၽွၼ်းၵၢၼ်ပဵၼ်ၵူၼ်း မီးမင်ႇၵလႃႇလီ မင်ႇၵလႃႇမျၢတ်ႈ ၽူဝ်ဢမ်ႇပေႉၵိၼ်မေး မေးဢမ်ႇပေႉၵိၼ်ၽူဝ် တင်းၽူဝ်တင်းမေး ၸွႆႈၵၼ်ၶိုင်ပွင်ၼႃႈႁိူၼ်းတႃယေး တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီသေလႄႈ ပႃႇရမီႇၽွၼ်းလီ လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ် ပၢၼ်ပဵၼ်ၵူၼ်း ၼၼ်ႉၶႃႈၼေႃႈ။ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ ၽႂ်လႂ်ၵျၢင်ႉလႆႈၵမ်လႆႈၵေႃႈ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပေႃးပဵၼ်လိူၼ်ၵမ်ၶႃႈၼေႃႈ။ ပၢႆပေႃးလိူၼ်ၵမ်ၼႆႉ ပိူၼ်ႈၵေႃႈတေလူႇၶဝ်ႈမႂ်ႇၵၼ် ၼႂ်းလိူၼ်ၵမ်မူၼ်းထႅင်ႈ။ ပိူၼ်ႈတေမီးၶဝ်ႈပုၵ်းၼႆႉ ၵွပ်ႈႁႅင်းလႃႇ ႁွင်ႉဝႃႈၶဝ်ႈပုၵ်း မိူဝ်းၼႃႈတေသပ်းလႅင်းၼႄပၼ် ပေႃးထိုင်ၽွင်းယၢမ်းလိူၼ်ၵမ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈတေလူႇၼႂ်းလိူၼ်ၵမ်မူၼ်းထႅင်ႈ ပဵၼ်ၶဝ်ႈပုၵ်း ၸႃႉၸိူဝ်းၼႆႉ။ ပေႃးပဵၼ်လိူၼ်သၢမ်ၼၼ်ႉ ၵမ်းၼၼ်ႉၵေႃႈ ၶဝ်ႈမႃးယူႇၼႂ်းၶဝ်ႈပွႆးယႃႇၵူႉယဝ်ႉ ၵမ်းၼၼ်ႉ။ ပွႆးယႃႇၵူႉ ၶဝ်ႈပွႆးယႃႇၵူႉသေလႄႈ ႁဵတ်းၶဝ်ႈယႃႇၵူႉ ၸႃႇၵ ၸႅၵ်ႇမႅင်ႇၽႄ လူႇၵၢပ်ႈဢၢပ်ႈ တီႈၵၢၼ်တီႈၵျွင်းၼႆႉ ပွႆးၶဝ်ႈလၢမ်ၼႆႉ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလူႇၵၼ် ၼႂ်းလိူၼ်သၢမ်မူၼ်း။ ဢၼ်ၼႆႉ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇၸႂ်ႈလႆႈဝႃႈ ႁဵတ်းမႃးႁႃလႆႈၽုၵ်ႇသွမ်ႈ ၼမ်ႉမျၢတ်ႈၼမ်ႉတွၼ်း လႆႈမႃးႁႃပုၼ်ႈ လူႇတၢင်းႁႃပုၼ်ႈ လႆႈမႃး 10 ပုၼ်ႈ လူႇတၢင်း 10 ပုၼ်ႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈဢဝ်ၵမ်ႇၸေႇတၼႃႇပဵၼ်လႆႈ။ မၢင်ၵေႃႉၵေႃႈ ပိူၼ်ႈ ဢေႃႈ ပုၼ်ႈၼႆႉ လူႇၵၢပ်ႈဢၢပ်ႈပၼ်ၼေႃႈ ပူႇႁဝ်းၼၢႆးႁဝ်းၼေႃႈ ပိူၼ်ႈမီးတီႈႁႆႈတီႈၼႃးဝႆႉပၼ်ႁဝ်းၼေႃႈ။ ပုၼ်ႈၼႆႉ ပိူၼ်ႈၵေႃႈတေလူႇၵၢပ်ႈဢၢပ်ႈပၼ် ပုၼ်ႈၼိုင်ႈ လူႇဝႆႉတႃႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ။ ပုၼ်ႈၼိုင်ႈၵေႃႈ တႃႇဝႆႉတီႈတေဢဝ်ဝႆႉသႂ်ႇၼႂ်းယေးၼႂ်းလွင် ဝႆႉႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈၵိၼ်ၶဝ်ႈမႂ်ႇၼမ်ႉမႂ်ႇ ၼၼ်ႉလူး။ ပုၼ်ႈၼိုင်ႈၵေႃႈ ဢလူဝ်း တႃႇဝုၼ်ႇပုၼ်ႈၽွၼ်းတေၶၢႆသေလႄႈ တေမႃးဢဝ်ပဵၼ်ဢလၢင်း ပၼ်လုၵ်ႈလၢင်းလႆႈႁဵၼ်းလိၵ်ႈႁဵၼ်းလၢႆးဝႃႈ ၸႃႉၸိူဝ်းၼႆႉ တႃႇတီႈတေလူင်းဢလၢင်း ၼႂ်းပီတၢင်းၼႃႈ လိူၼ်တၢင်းၼႃႈၵႂႃႇၼႃႈ ၼၼ်ႉၶႃႈယဝ်ႉ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼင်ႇၼႆၶႃႈ။ လိူၼ်ၸဵင် လိူၼ်ၵမ် လိူၼ်သၢမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးတၢင်းၵျၢင်ႉလီၵမ်လီၸိူဝ်းၼႆႉ လႆႈမတ်ႉၵိုတ်းၵိုၵ်းၵၼ်ဝႆႉ တင်းပုတ်ႉထသႃႇသၼႃႇ ပဵၼ်ပုၼ်ႈၽွၼ်းလီၼႃႇ။ သႃႇသၼႃႇလႂ်ၵေႃႈယဝ်ႉ ပေႃးဢမ်ႇမီးၵိရိယႃႇ ဢယႃႇၸႃႇမၼ်းၵေႃႈဢမ်ႇလီၵိၼ်လီသုင်း မၼ်းၵေႃႈဢမ်ႇလီထွမ်ႇလီတူၺ်း ပီႈၼွင်ႉႁဝ်းၶႃႈ တွင်းဝႆႉႁႂ်ႈလီလီၶႃႈ။ မၢင်ၵေႃႉဢမ်ႇပွင်ႇၸႂ် ပုတ်ႉထသႃႇသၼႃႇ တေလႆႈဢဝ်ၵႅၼ်ႇမၼ်းမဵဝ်းလဵဝ် တေလႆႈဢဝ်ၵႅၼ်ႇမၼ်းမဵဝ်းလဵဝ် မီးၵႅၼ်ႇ မီးၵႅၼ်ႇမဵဝ်းလဵဝ် မီးပိူၵ်ႇ မီးႁၢၵ်ႈ မီးႁူဝ် မီးဝႂ် မီးမွၵ်ႇ မၼ်းမီးဢယႃႇၸႃႇ။ သႃႇသၼႃႇၵေႃႈမိူၼ်ၵၼ် ပဵၼ်ၸဝ်ႈသၢင်ႇၸဝ်ႈၸၢင်း ယူႇၼိူဝ်ၵၢၼ်ႇၼိူဝ်ၵျွင်း မီးတၵႃႇတူၺ်းလႄႈ ၸွင်ႇတေယူႇလႆႈ။ ႁူဝ်မႃးႁၢင်မၼ်းႁႅင်ႈလူး တၵႃႇဢမ်ႇထႅင်ႈ မုၼ်ၸဝ်ႈပၢႆႈလူး မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ၸဝ်ႈသၢင်ႇၸဝ်ႈၸၢင်း ပဵၼ်သြႃႇတေႃႇၸဝ်ႈသြႃႇ သမ်ႇမႃႇသင်ႇၶႃႇရႁၢၼ်း ယူႇၼိူဝ်ၵၢၼ်ႇၼိူဝ်ၵျွင်း တေယူႇလႆႈ တေၵျၢင်ႉလႆႈၵမ်လႆႈ ၵေႃႈတေလႆႈပိုင်ႈဢိင်တင်းတၵႃႇ လူႇၶဝ်ႈသွမ်းၽၵ်းသွမ်း ၸႃႉၸိူဝ်းၼႆႉ ၸိူဝ်းၸႃႉယူႇၼိူဝ်ၵၢၼ်ႇၼိူဝ်ၵျွင်း ပိူၼ်ႈၵေႃႈတေလႆႈၶတ်းၸႂ်ၵျူဝ်းၸႃး သၢင်ႈပႃႇရမီႇ ၶုၵ်းၶူၼ်ႉဝူၼ်ႉႁႃ ဢေႃးဝႃႇတတြႃး တီႈလီလီ မႃးၶိုင်ပွင် ဢေႃးဝႃႇတပၼ် ၵူၼ်းၼႂ်းဝၢၼ်ႈၼႂ်းၼႃး ၸဝ်ႈတၵႃႇ တၵႃႇ ထဝ်ႈဝၢၼ်ႈထဝ်ႈၼႃး တၢင်းၵျူဝ်းၸႃးၼၼ်ႉ ၼင်ႇႁိုဝ်တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တၵႃႇမ တၵႃႇယိင်း တၵႃႇၸၢႆး ယူႇၼႂ်းဝၢၼ်ႈၼႂ်းၼႃးၼၼ်ႉ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ မီးၽူဝ်ႁႂ်ႈမေႃႁၵ်ႉၽူဝ် လူလွမ်လုမ်းလႃးတေႃႇၵၼ် မီးမေးႁႂ်ႈမေႃႁၵ်ႉမေး လူလွမ်လုမ်းလႃးတေႃႇၵၼ် မီးလုၵ်ႈလၢင်းလုၵ်ႈလၢၼ် ၶတ်းၸႂ်ၵျူဝ်းၸႃး လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ် ႁႂ်ႈပဵၼ်ၵူၼ်းလီၵူၼ်းမျၢတ်ႈၵႂႃႇၼႃႈ ၼႆၶႃႈယဝ်ႉ။ လေႃးၵီႇယ လႄႈ လေႃးၵုတ်ႉတရ တေယူႇလူၺ်ႈၵၼ်လႆႈ ၵိရိယႃႇ သႃႇသၼႃႇမၼ်း လူဝ်ႇလႆႈမီး ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေႁဵတ်းထူဝ်ႇၽူးဢုပ်ႉ ႁဝ်းတေႁဵတ်းထူဝ်ႇၽူးဢွင်ႇ ႁဝ်းတေႁဵတ်းတူဝ်ႈၽူးဢုပ်ႉ တေႁဵတ်းတူဝ်ႈၽူးဢွင်ႇ မၼ်းၵေႃႈလူဝ်ႇလႆႈမီးၵိရိယႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေၵိၼ်ၼိူဝ်ႉၵိၼ်ပႃၵေႃႈလူဝ်ႇမီးၵိရိယႃႇ ႁဝ်းတေႁုင်ၶဝ်ႈႁဵတ်းၽၵ်းၵေႃႈလူဝ်ႇမီးၵိရိယႃႇ ပေႃးဢမ်ႇမီးၵိရိယႃႇ ဢယႃႇၸႃႇ တႃႇႁဝ်းတေၵိၼ်ဝၢၼ်ၼွၼ်းလပ်း မၼ်းၵေႃႈဢမ်ႇမီး။ သႃႇသၼႃႇၵေႃႈမိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉမၢင်ၵေႃႉ ဢမ်ႇပွင်ႇၸႂ်ၶႃႈ ၵႂႃႇထွမ်ႇတၢင်ႇဝၢၼ်ႈတၢင်ႇမိူင်း ႁူႉၵႂၢမ်းပိူၼ်ႈ မေႃလိၵ်ႈပိူၼ်ႈ ႁဵတ်းၵႂႃႇႁဵတ်းမႃး ၶႂ်ႈႁဵၼ်းပဵၼ်ပိူၼ်ႈ ဢဝ်တၢင်းပိင်ႇၺႃႇၺၢၼ်ႇ တၢင်းလွၵ်းလႅၼ်ၶွင်ပိူၼ်ႈၼၼ်ႉၼႃႇ မႃးၶီႇၼဵၵ်းတဵၵ်းတဵင် တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၶိုၼ်း ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီလႄႈ ၽိတ်းမွၵ်ႇလၢတ်ႈပၼ် ၵႃႈၼၼ်ႉၵူၺ်း။ ၸေႇတၼႃႇ ဢမ်ႇလႆႈယႃႉတဝ်ႈၵဝ်းတေႃႇၽႂ်ၶႃႈ။ သဵၼ်ႈတႃႈသၢႆတၢင်း တီႈႁဝ်းၶႃႈ လူင်းဢလၢင်းပႆမႃးဢွၼ်တၢင်း မၼ်းပဵၼ်ပုၼ်ႈၽွၼ်းလီလႄႈ ယွၼ်းၽိတ်းမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး သဵၼ်ႈတၢင်းပႆ တႃႇႁဝ်းတေပႆၵႂႃႇယူႇၵႂႃႇၵိၼ်ၵႂႃႇၼႂ်းလေႃးၵႃႉ ၺႃးလွင်ႈလီလွင်ႈၵျႃႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ယွမ်းမီးၽႂ်ၶိုၼ်းမႃး ၸွမ်းႁုပ်ႈသိမ်းၶႆႈဢဝ်ၶိုၼ်း ဢမ်ႇၸႂ်ႈဝႃႈ ၶိုၼ်းထိုင်မၢၵ်ႇမေႃႇထႃႇ ၶျႃႉထိုင်ပုၵ်ႉ ၶိုၼ်းထိုင်ၽႃႉ ၶျႃႉထိုင်ပုၵ်ႉ ၵမ်းလဵဝ် ဢမ်ႇၸႂ်ႈၶႃႈၼေႃႈ။ သဵၼ်ႈတႃႈသၢႆတၢင်းမၢႆတၢင်းႁဝ်း ၵၢမ်ႇၸတႃႇဝႃႇသၼႃႇ မၢင်ၵေႃႉ ၶိုၼ်းၽႂ်း ၶိုၼ်းယဝ်ႉ ပိူၼ်ႈမီးတၢင်းမၼ်ႈၵိုမ်း ဢမ်ႇလိုမ်းၵုင်ႇမုၼ်ပေႃႈမႄႈၸဝ်ႈၵျေးၸူး ဢမ်ႇလိုမ်းၵုင်ႇမုၼ်ၽူႈမီးၵုင်ႇမီးမုၼ် သြႃႇသမႃး မွင်ၸဝ်ႈမွင်ပႃး ၵၢမ်ႇၸတႃႇဝႃႇသၼႃႇ ၶိုၼ်ႈထိုင် ၵူၺ်းၼႃႇဝႃႈ ၶိုၼ်ႈယဝ်ႉ ပိူၼ်ႈၶိုၼ်ႈယႂ်ႇယဝ်ႉ ပိူၼ်ႈမၼ်ႈၵိုမ်း ပိူၼ်ႈၵေႃႈၶိုၼ်းလႆႈမႃးတူၵ်းယၢပ်ႇတူၵ်းၵိၼ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မီးမႃးၵမ်ႉတင်းၼမ်။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈသူင်ႇသဵင်ၶေႃႈၵႂၢမ်းမႃးယဝ်ႉ ၶေႃႈၵႂၢမ်း ၸိူဝ်းၸႃႉလႆႈႁူပ်ႉထူပ်းတၢင်းယူႇလီမၢၵ်ႈမီးၵၼ် တေႁႂ်ႈလုၵ်ႈဢွၼ်ႇၶိုင်ပွင်ထတ်းသၢင်သေလႄႈ ၸင်ႇၵွႆႈဢဝ်မႃးပိုတ်ႇၽုၺ်ႇပၼ် ႁႂ်ႈပီႈၼွင်ႉဢမျႃးတင်းၼမ် လႆႈထွမ်ႇလႆႈယိၼ်းၵၼ်ၶႃႈ။ သူင်ႇၵႂႃႇတၢင်းမႅတ်ႉသဵတ်ႉၸႃႇ ၼႃႈၾဵတ်ႉပုၵ်ႉၶွင်တႆးထႆး 198 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ ဢဝ်ၶေႃႈလီ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈႁဝ်းလႆႈႁူပ်ႉထူပ်းၺႃးယဝ်ႉ မႃးၽိတ်ႈမွၵ်ႇလၢတ်ႈပၼ်ၵူၼ်းဢမျႃးတင်းၼမ်ယဝ်ႉ။ ပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇမၼ်းပွင်ႇၸႅင်ႈလႅင်းမႃး ၼႂ်းမၢၵ်ႇႁူဝ်ၸႂ်ယဝ်ႉ လႆႈၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇၵႂႃႇတၢင်းလႂ် ပဵၼ်ပုၼ်ႈၽွၼ်းလီၼႃႇ။ လႆႈသၢင်ႈပႃႇရမီႇဝႆႉ လိူဝ်ၵိၼ်လိူဝ်ၸႂ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼႂ်းပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 26 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၸဵင်လွင်ႈ 11 ၶမ်ႈမိူဝ်ႈၼႆႉ ပႅၵ်ႉသမ်ႉဝႃႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ လိူၼ်ၸဵင်ၼၼ်ႉ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢမ်ႇမႃးဝႆႉ တႃႇတီႈတေၵူဝ်းၵွႆႇ ၽႆးၸပ်းတဵၼ်းတၢႆလႆႈ မိူဝ်ႈၼႆႉ ဢမ်ႇပႆႇလီတႆႈၶႃႈ။ တႃႇတီႈတေတႆႈလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 27 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ၸိူဝ်ႉၸၢတ်ႈၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇၵျူဝ်ႇ ၸတႃႇဝႃႇသၼႃႇဢူၼ်ပိူဝ်ႉ တႆႈလွႆးၵျူဝ်ႇ ဢၼ်ၵျူဝ်ႇပိူဝ်ႉပႅတ်ႈ ၸႃႉၸိူဝ်းၼႆႉ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇၼႆႉ တႆႈတႃႇဝုၼ်ႇပုၼ်ႈၽွၼ်း မူၼ်ႉမႄးၵၢမ်ႇ ၸတႃႇဝႃႇသၼႃႇ ဝူတ်ႈၵၢမ်ႇၵဝ်ႇ ယုမ်ႇလီၵိၼ်ဝၢၼ် ၼွၼ်းလပ်းၸႂ်ၸပ်း တၢင်းၶီတၢင်းလိူတ်ႇတၢင်းမႆႈ မႆႈတၢင်းၼွၵ်ႈမဝ်ႇၵႂၢမ်း မႆႈပႃးၼႂ်းမၢၵ်ႇႁူဝ်ၸႂ်ၶမ်ႈၼႂ် လႆႈတုၵ်ႉၶယၢပ်ႇၵိၼ်းယူႇတႃႇသေႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ တႆးၵေႃႉတႆးသေ ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး ပိူၼ်ႈၵဵဝ်ႇၸၢႆးႁၢင်ႈ တၢင်းၽူဝ်တၢင်းမေး ပိူၼ်ႈလႆႈဢွင်ႇ ႁဝ်းၼႆႉ ၽိူဝ်ႇၽိူဝ်ႇတေၶိုၼ်ႈ 1 သွၵ်ႇ ၶိတ်းတူၵ်းပဵၼ်ဝႃး ၵဵဝ်ႇၸႃးလွင်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်း ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၵဝ်ထၢင်ႇလဵၵ်ႉတေႃႇမႂ်း မႂ်းထၢင်ႇလဵၵ်ႉတေႃႇၵဝ် မဝ်းမေးတေႃႇၵၼ် ၵဝ်ၶႅၼ်မႂ်း မႂ်းၶႅၼ်ၵဝ် ႁဵတ်းၶီႈတွၵ်ႇၶီႈတမ်ႇမိူၼ်ၵၼ်ယူႇ ၵူႈၶမ်ႈၵူႈၼႂ်။ မိူဝ်ႈလႂ်လႃႇ ငိုၼ်းၶမ်းတေယူႇၸွမ်းႁဝ်းလႆႈ၊ မိူဝ်ႈလႂ်လႃႇ ၸူၵ်ႈလၢပ်ႈတေၶဝ်ႈမႃးႁႃႁဝ်းလႆႈ။ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ် ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၵျူဝ်ႇ ဢၼ်ၵျူဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းလိူၼ်လပ်း ဝၼ်းလိူၼ်ၵမ် တေၵႂႃႇလပ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ဝၼ်းၼၼ်ႉ ႁႂ်ႈလႆႈတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ ဝၼ်းတႆႈပႅတ်ႈ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၵူဝ်းၵွႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ။ ပေႃးထိုင်ဝၼ်းတၼင်းလႃႇ ဝၼ်းၸၼ် တီႈ 30 ၼၼ်ႉ လိူၼ်ၵမ်မႂ်ႇၶိုၼ်ႈ 1 ၶမ်ႈ တႆႈၵၢင်ၼႂ်လႆႈ ၵၢင်ၶမ်ႈလီ။ ဝၼ်းၼၼ်ႉ ပိူၼ်ႈႁွင်ႉဝႃႈ တႆႈဢဝ်ၶိုၼ်း။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼၼ်ႉတဵၼ်းထႅင်ႈၸုမ်ႇမႂ်ႇၼေႃႈ။ ၵူၺ်းၼႃႇဝႃႈ ဢယေးယႂ်ႇၼႃႇၶႃႈ 1 ပီ 1 ပွၵ်ႈ ၼႂ်းၽွင်းယၢမ်းဝၼ်းလႅၵ်ႈလၢႆႈ ပီလႅၵ်ႈလၢႆႈ ပီသႃႇသၼႃႇ ပီဢင်းၵိတ်ႉ တေၵႂႃႇလႅၵ်ႈလၢႆႈ ပီသႃႇသၼႃႇ ၼႂ်းဝၼ်းဢင်းၵႃး ဝၼ်းၵၢၼ်း တီႈ 31 ၼၼ်ႉ ႁႂ်ႈတႆႈၵၢင်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ် 7 မူင်း 9 မိၼိတ်ႉ ၽႆးၸပ်းတဵၼ်းတႆႈလႆႈ၊ ဢမ်ႇတၼ်း 7 မူင်း 9 မိၼိတ်ႉ ၵႂႃႇတႆႈ 8 မူင်း 9 မိၼိတ်ႉၵေႃႈလႆႈ၊ ဢမ်ႇတၼ်း 8 မူင်း 9 မိၼိတ်ႉ ၵႂႃႇတႆႈ 9 မူင်း 9 မိၼိတ်ႉ ၵၢင်ၶိုၼ်းလႆႈ၊ 10 မူင်း 9 မိၼိတ်ႉလႆႈ၊ 11 မူင်း 9 မိၼိတ်ႉလႆႈ။ ၼႂ်းၶမ်ႈၶိုၼ်း ဢင်းၵႃး တီႈ 31 ၼႂ်းဝၼ်းတေလႅၵ်ႈလၢႆႈ ပီသႃႇသၼႃႇ 2567 ဝႃႇ တေလႅၵ်ႈလၢႆႈၵႂႃႇပဵၼ် 2567 ဝႃႇ။ ဝၼ်းၼၼ်ႉ ပိူၼ်ႈႁွင်ႉဝႃႈ တႆႈဝႆႈၽြႃးၶၢမ်ႈပီၵၼ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ်။ ဢူဝ်ႈ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈၼႆလႄႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ဢမ်ႇလီတေၸႃႉမၼ်ႈၵႅၼ်ႇၵၼ် တႄႇၼႃႈႁိူၼ်းတႃယေးပႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇထႅင်ႈ ၼၼ်ႉ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း တေၸႃႉဢဝ်ငိုၼ်းလူင်းဢလၢင်းလွင်ႈလႂ် ဢမ်ႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃး ပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ပႅၵ်ႉသမ်ႉဝႃႈ ပဵၼ်ဝၼ်းတေႇဝီႇယၢမ်း ပႅၵ်ႉသမ်ႉဝႃႈ ပဵၼ်သုၽယုၵ်ႉသေတႃႉၼႆၵေႃႈ ပႅၵ်ႉသမ်ႉဝႃႈ ပဵၼ်ဝၼ်းဢႃႇၼႃႇယႂ်ႇ ပႅၵ်ႉသမ်ႉဝႃႈ ပဵၼ်ဝၼ်းႁူဝ်ၶဝ်ႈ ဢမ်ႇပေႉလုၵ်ႈဝၼ်းၶႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် လႆႈၵႂႃႇပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ်။ ပီၼႆႉဢွၵ်ႇပဵၼ်သွင်ၽႃႇသႃႇၼေႃႈ တႃႇတီႈတေဝႆႉ လူႇတူၺ်းတိုဝ်းၵမ် ၼႂ်းပီသႃႇသၼႃႇ 2567 68 ဝႃႇ ပီတေမႃး ပီႈၼွင်ႉႁဝ်းၶႃႈၼေႃႈ တီႈၵျွင်းဝတ်ႉၽြႃးသိင်ၶႃႈ။ ၵျွင်းဝတ်ႉၽြႃးသိင်ၼႆႉ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸွတ်ႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၶႃႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႉၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တီႈပိူၼ်ႈပုၵ်ႉၸေႃႇ မွၵ်ႇမႆႉ မွၵ်ႇယႃႈၶဝ်ႈတႅၵ်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇ ၸွင်ႇသႅင်ႇမႄႈပႃႈမႃးလီး ၽုၺ်ႇ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ ၽႂ်ဢိတ်းၼိုင်ႈၼေႃႈ တေဢဝ်ၼႆႉၵႂႃႇၵေႃႈ လူတ်ႉလႃးၵႃးၶီႇၵေႃႈ တေၵိုၼ်းတိၵ်းတိၵ်းဢႃႉ ၵူၼ်းၵေႃႈတေဢိပ်ႇ တေၵိုၼ်းတိၵ်းတိၵ်းဢႃႉ။ ပိူၼ်ႈတေဢဝ်ငိုၼ်းၶမ်းမႃးၸႂ်ႉ ၼႂ်းမိူင်းထႆးပွတ်းႁွင်ႇ ပႅတ်ႇၸႄႈတွၼ်ႈတၢင်းမိူင်းထႆးပွတ်းႁွင်ႇၼႆႉ ၵူၼ်းတေၼိမ် တေၼမ်တေၵိုၼ်း ပီႈၼွင်ႉတႆးႁဝ်း တေႁဵတ်းဢီႈသင် ၵိၼ်ႁႃၵိၼ်ႁႃ ယၢမ်ႈတေႁဵတ်းသင် ပဵၼ်ၶွင်ၶၢႆ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပဵၼ်ၶွင်တွၼ်ႈတေႃႇၵၼ်ၵေႃႈ ၶတ်းၸႂ်ၵဵဝ်ႇၸႃးၵၼ်ၶႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းၽၢင်ဝႃႈ ပီႈၼွင်ႉမႄႈသၢႆဝႃႈ ဢလူဝ်း ပိူၼ်ႈၶတ်းၸႂ်ၼႃႇ ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းၶုၼ်ယူမ်း မႄႈႁွင်ႈသွၼ် ပီႈၼွင်ႉၵဵင်းမႂ်ႇ ၵဵင်းႁၢႆး ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၵေႃႈလူဝ်ႇၵႂႃႇ လူဝ်ႇမေႃၵႂႃႇမေႃမႃး ပီႈၼွင်ႉႁဝ်းၶႃႈ။ ၼႂ်းမိူဝ်ႈၽွင်းယၢမ်း 3 လိူၼ်ၶၢဝ်းၵတ်း 4 လိူၼ်ၶၢဝ်းၵတ်းၼႆႉ ပိူၼ်ႈတေမႃးၵၼ်တင်းၼမ် ႁဝ်းၵေႃႈႁူမ်ၸူမ်းႁပ်ႉတွၼ်ႈပိူၼ်ႈ ယႃႇပေႁႂ်ႈပိူၼ်ႈလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ယႃႇပေသႄႉပေၼႄး ပေယႃႉပေတဝ်း ပေၵဝ်းတေႃႇပိူၼ်ႈ ပီႈၼွင်ႉႁဝ်းၶႃႈ။ ပိူၼ်ႈမႃးပၢတ်ႈတီႈၼိုင်ႈ ႁႂ်ႈပိူၼ်ႈႁူႉၸၵ်း မႃးပၢတ်ႈတီႈသွင် မႃးပၢတ်ႈတီႈသွင် တီႈသၢမ် ပိူၼ်ႈၸူဝ်ႈဢဝ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေမႃးထႅင်ႈ ဢလူဝ်ႇလူဝ်ႇ ဝၢၼ်ႈမိူင်းၵေႃႈ တဵမ်ႁိူတ်ႇတဵမ်ႁႅင်ႈ ပီႈၼွင်ႉႁဝ်းၶႃႈ။ ငိုၼ်းၶမ်းၵေႃႈ မီးယဝ်ႉတေမီးထႅင်ႈ လီယဝ်ႉတေလီထႅင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈပဵၼ်သဵၼ်ႈသၢႆမၢႆတၢင်း တႃႇဝုၼ်ႇပုၼ်ႈၽွၼ်း ဢွၼ်ႁူဝ်ထူဝ်းတၢင်း ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇၼႂ်းလေႃးၵ ယူႇယဝ်ႉ မီးၵႃႈမီးၶၼ် မီးၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၵူၼ်းၶႃႈ။ ႁဝ်းၶႃႈ ဢမ်ႇၸႂ်ႈပဵၼ်သၢႆတိုၵ်းသၢႆယိုဝ်း ယႃႉတဝ်ႈၵဝ်း ႁႅမ်ငႅၼ်းတေႃႇၽႂ်လႂ် ဢမ်ႇၸႂ်ႈၼင်ႇၼၼ်ၶႃႈၼေႃႈ။ ႁဝ်းၶႃႈ ဢမ်ႇယွၼ်းၶၢမ်ႈသဵၼ်ႈတၢင်းၶႃႈ။ သဵၼ်ႈတၢင်းပႆလႂ် သြႃႇသမႃး ဢွၼ်ႁူဝ်ထူဝ်းတၢင်း ပဵၼ်ၽွၼ်းလီ ႁဝ်းၶႃႈၵေႃႈ ၸွမ်းပႆသဵၼ်ႈတၢင်းၶွင်သြႃႇသမႃးၸဝ်ႈႁဝ်းၶႃႈ။ ႁဝ်းၶႃႈ ဢမ်ႇယွမ်းဢွၵ်ႇၼွၵ်ႈသဵၼ်ႈတၢင်း တႃႇတီႈတေၵႂႃႇႁႅမ်ၵႂႃႇငႅၼ်း ၵႂႃႇႁဵတ်းႁႂ်ႈၵေႃႉၼၼ်ႉလႆႈလူႉလႆႈသုမ်း ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ၽူဝ်မေးႁႂ်ႈပႅတ်ႈၵၼ် ၸႃႉၸိူဝ်းၼႆႉ မၼ်းဢမ်ႇၸႂ်ႈသဵၼ်ႈတၢင်းပႆႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ပုၵ်ႉၸေႃႇၵူဝ်းၵႆႇ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၼူၼ်းထပူရီၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ တႃႇတီႈတေၸႂ်ႉတိုဝ်းၵမ် ၼႂ်းပီတေမႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမိူင်းၽၢင် ပီႈၼွင်ႉမႄႈဢၢႆ ပီႈၼွင်ႉဝဵင်းႁႅင် ပီမႃႉၶၢမ်ႇ မီးပီႁၢင်ႈလၢႆလၢႆ ပေႃးၸေးလေး ပီမႃႉၶၢမ်ႇ ၵေႃႉၵိူတ်ႇပီမႃဢေႃႈ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ဢမ်ႇဝႃႈဢယွႆႇဢႃႇယုဝႃႇသၢၵ်ႈလႆႈၵႃႈႁိုဝ်ၵေႃႈယဝ်ႉ ၸႃႉၸိူဝ်းၼႆႉ မီးတၢင်းၽင်ႇသတိ ပဵၼ်ၽူႈမီးၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇဢူၼ်ပိူဝ်ႉ ဢၵုသူဝ်ႇဢပျၢတ်ႈ တၢင်းလီတၢင်းမျၢတ်ႈၼၼ်ႉတေဢေႇ ဢၵုသူဝ်ႇဢပျၢတ်ႈ တေမီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီႁဝ်း ၼႂ်းၽွင်းယၢမ်း 365 ဝၼ်း လိူၼ်တင်း 12 ႁူၺ်ႇ ၶိူဝ်းတႆးႁဝ်း လိူၼ်လပ်း ပိူၼ်ႈလႄႉၵၼ်လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝၢဝ်းတဵမ်မွင် တူၵ်းထွင်ႇဝၢၼ်ႈမိူင်းလႂ် ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈပိူင်သႂ် မိူဝ်ႈလႂ် ၼင်ႇႁိုဝ်ႁဝ်းၶႃႈ တေလႆႈၵိၼ်ဢိမ်ႇၼွၼ်းဢုၼ်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ငိုၼ်းၶမ်းၶၢတ်ႇမိုဝ်း ငိုၼ်းၶမ်းယူႇၼႂ်းထူင်ၼႂ်းထွင် ပွင်လႆႈယူႇတႃႇသေႇ ပိူၼ်ႈလႄႉၵၼ်လွႆးပႅတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းမႄႈလိမ်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈဢေႃႈ။ ႁဝ်း ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ်။ ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸၢႆးယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈမႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝုၼ်ႈမႆႈယူႇၵေႃႉလဵဝ်။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵႄႇၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႈၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတၢဝ်ႉၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵႄႈပွႆးၵူၼ်းၼမ် ဝၢႆးပွၵ်ႈၶိုၼ်း မိူဝ်ႈယဝ်ႉ လပ်းလင်ပွႆးတူၵ်းလႆႈ။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင်မွင်ဝၼ်းၼႆႉ ၼင်ႇဢၼ်ပဵၼ် ဢၼ်မႅၼ်ႈလွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈမႃးႁွတ်ႈထိုင် ဢမ်ႇထိုင်လႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၼမ်ႉႁၵ်ႉႁဝ်း ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸၢႆးယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈမႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝုၼ်ႈမႆႈယူႇၵေႃႉလဵဝ်။ ဢၼ်ၼင်ႈႁိမ်းၸၢႆးမိူဝ်ႈလဵဝ် ဢမ်ႇၸႂ်ႈၼွင်ႉၼၢင်းယဝ်ႉ ဢမ်ႇၸၢင်ႈသိုဝ်ႉၵေႃႈ လွင်ႈမႆႈယၢပ်ႇၸႂ်လႆႈယိၼ်းဢဝ် ယုမ်ႉၶေႃႈတေႃႇၸႂ်မိူဝ်ႈၸိူင်ႉၼၼ် ဢမ်ႇႁႂ်ႈၸိုမ်းယွႆႈတူၵ်းၼမ်ႉတႃ ဝၢႆးပွၵ်ႈၶိုၼ်းမိူဝ်ႈယဝ်ႉ ၼမ်ႉတႃပွႆးတူၵ်းလႆႈ။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵႄႇၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႈၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတၢဝ်ႉၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵႄႈပွႆးၵူၼ်းၼမ် ဝၢႆးပွၵ်ႈၶိုၼ်းမိူဝ်ႈယဝ်ႉ လပ်းလင်ပွႆးတူၵ်းလႆႈ။ ပွႆးပၢင်ၶႅၵ်ႇၶႃႈ ၼမ်ႉၵႂၢမ်းၶွင်ၼၢင်းၸၢမ်ၶမ်း ၵၢပ်ႈပၢၼ်ၼၼ်ႉ မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈၸၢမ်ၶမ်းၵႂႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိုတ်ႇၽုၺ်ႇလေႃႇမုၼ်တူၼ်ႈၸႂ်ပၼ် ၶၢဝ်းၶိင်ႇတီႈမၼ်းလႅပ်ႈၵၼ်တင်းၶၢဝ်းၵတ်းၼင်ႇၼႆ ပဵၼ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ ထႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၵျေးၸူးယဝ်ႉၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႃးတီႈလဵၼ်ႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈ တၢင်းၽႄသီႇ တၢင်းလဵၼ်ႇ 5 ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇ 5 ၸၵ်းသၢၼ် ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈပႅတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ တႆႈပႅတ်ႈပၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ၼႂ်းလိူၼ်ၵမ်လပ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းမီးလုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇၼႆ ၵၢမ်ႇၸတႃႇဝႃႇသၼႃႇၶဝ် ဢမ်ႇပေႃးၶႂ်ႈလီၼႆ ၽူဝ်မေးႁဵတ်းဢမ်ႇတေႃႇၵေႃႇမၼ်း သၢင်ႈဢမ်ႇတၼ်းယၢမ်းၶိုၼ်းၼႆ ၸႃႉၸိူဝ်းၼႆႉ ႁဝ်းလူဝ်ႇၵိလိတ်ႉၵႄႈၶႆမူၼ်ႉမႄး ၵိလိတ်ႉၵႄႈၶႆမူၼ်ႉမႄး တီႈႁဝ်းႁၼ်တူဝ် ၵေႃႈပွင်ႇဝႃႈ ၵိလိတ်ႉၵႄႈၶႆ တီႈဢၵျၢင်ႉႁဝ်း ဢၵျၢင်ႉယွၵ်ႇၼႆႉ ၶီႈၶၢၼ်ႉၼႆႉ ၵိၼ်ဝူၺ်ႇၸၢႆႇဝူၺ်ႇၼႆႉ ၸႃႉၸိူဝ်းၼႆႉ ႁဝ်းတေၵိလိတ်ႉၵႄႈၶႆ တီႈႁဝ်းႁၼ်တူဝ် ႁဝ်းၵေႃႈလူဝ်ႇဢဝ်ၵိလိတ်ႉၵႄႈၶႆ တီႈဢမ်ႇႁၼ်တူဝ်ၼၼ်ႉဢွၼ်တၢင်း။ ၵေႃႈပွင်ႇဝႃႈႁင်လႃႇ ပေႃးၵိလိတ်ႉၵႄႈၶႆ တီႈဢမ်ႇႁၼ်တူဝ်ယဝ်ႉ ပူႇၸေႃႇၵူဝ်းၵွႆႇ တႆႈသူးတွင်းတိူင်ႇပၼ် တေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃး ၵႃႇယတူဝ်ၶိင်း တင်းယိင်းလႄႈၸၢႆး တူဝ်ၽႂ်ၸႂ်မၼ်းယဝ်ႉ ပိူၼ်ႈလႆႈႁပ်ႉဢဝ်ၶေႃႈၵႂၢမ်း တီႈႁဝ်းလႆႈယွၼ်းသူးတွင်းတိူင်ႇပၼ်ၼၼ်ႉ ပိူၼ်ႈမႃးသေႃႇသူၼ်းၸႂ် တိုၵ်းသူၼ်းၸႂ်ပၼ်ယဝ်ႉ ၵမ်းၼၼ်ႉ ဢၵျၢင်ႉယွၵ်ႇမၼ်းၵေႃႈတေလီၶိုၼ်ႈ ၶီႈၶၢၼ်ႉမၼ်းၵေႃႈတေၵႆႉၶိုၼ်ႈ ၵိၼ်ဝူၺ်ႇၸၢႆႇဝူၺ်ႇမၼ်းၵေႃႈတေႁူႉၶုၵ်းၶူၼ်ႉဝူၼ်ႉ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ။ ႁဝ်းတေလႆႈၵိလိတ်ႉၵႄႈၶႆယူႇသွင်မဵဝ်း ဢွၼ်တၢင်းသုတ်း ၵိလိတ်ႉၵႄႈၶႆ တီႈႁဝ်းဢမ်ႇႁၼ်တူဝ်ၼၼ်ႉၵေႃႈ ႁဝ်းပူႇၸေႃႇၵူဝ်းၵွႆႇ တႆႈတဵၼ်းပၼ် သူးတွင်းတိူင်ႇပၼ် ဢဝ်ၽွၼ်းလီမင်ႇၵလႃႇမျႃႉ ထွၵ်ႈမျွၵ်ႈပၼ် ၽူႈမီးၼႃႇမၸိုဝ်ႈသဵင် သႂ်ႇၼႂ်းလႅမ်ႈတဵၼ်းသေလႄႈ ၵမ်းလိုၼ်းသုတ်းမႃး ၶဝ်ၵေႃႈတေလႆႈၵိလိတ်ႉၵႄႈၶႆ တီႈႁဝ်းတူၺ်းႁၼ်တူဝ်ၶႃႈ။ ၶီႈၶၢၼ်ႉမၼ်းၵေႃႈတေၵႆႉၶိုၼ်ႈ ၵိၼ်ဝူၺ်ႇၸၢႆႇဝူၺ်ႇမၼ်းၵေႃႈတေႁူႉၸၵ်းႁွမ်ၵဵပ်း ႁူႉၸၵ်းႁွမ်သိမ်း ၼၼ်ႉၼေႃႈ ၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီ ၶိူဝ်းတႆးႁဝ်းၶႃႈ ထိုင်လႆႈဢဝ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉၵမ် ၵျၢင်ႉလီၵမ်လီၼႆႉ ၵိုၵ်းဝႆႉၸွမ်းပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပပ်ႉပႅၵ်ႉၵတိင်ႇ ၵႆႉပၢၼ်ၵဝ်ႇ ၵိုတ်းသွင်ပပ်ႉၵႃႈၼၼ်ႉၵူၺ်း တီႈႁိူၼ်းမႄႈထဝ်ႈၵီႇ ပီႈၼွင်ႉႁဝ်းၶႃႈၼေႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး တီႈပဵင်းလူင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မူင်ႈပွၵ်ႉ သၼ်ယွမ်သၢမ်ပူးၵေႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇဝႃႈ တႃႇသီႇႁိူၼ်းသီႇယေးဝႃႈ တႃႇတီႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉႁွမ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇတွၼ်းၵႂႃႇၼႃႈ။ တေႁဵတ်းႁၢင်ႈႁဵတ်းၽၢင်ၺႃး ဝၼ်းၵျႃႇသပတေးဝၼ်းၽတ်း တေၼုင်ႈၶူဝ်းလဵင်းသီႁၢင်ႈလီ ၸႃႉၸိူဝ်းၼႆႉၼေႃႈ။ ၵူၼ်းၵျႃႇသပတေးဝၼ်းၽတ်း လႄႇၵၼ်ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ။ ၼႆႉတႄႉ လႄႇၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၼႆႉၼၢမ်ႇၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်း။ ၵူၼ်းၵျႃႇသပတေးဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ။ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးပဵၼ်ၵူၼ်းဝၼ်းၵျႃႇသပတေးဝၼ်းၽတ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ႇပီႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပေႃးယူႇၼႂ်းဝဵင်းၶုၼ်ယူဝ်းမေႃႇ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူဝ်းၶႃႈ ပူႇၸေႃႇၵူဝ်းၵႂၢႆႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 27 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်ၵမ်လွင်ႈ 12 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းယုမ်ႉ ဝၼ်းၶူဝ် ဝၼ်းမူၼ်ႈ ဝၼ်းပျေႃႇ ဝၼ်းမူၼ်ႈ ဝၼ်းသိူဝ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ တီႈမႄႈပႃႈဝၼ်းၼႃးၶႃႈ။ ပၢႆပေႃး ၸိူဝ်းၸႃႉမီးတၢင်းၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း တေလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႆႈယဝ်ႉဝႆႈၽြႃးၶၢမ်ႈပီၵၼ် ၼႂ်းဝၼ်းဢင်းၵၢၼ်း တီႈ 31 ယႃႇပေလိုမ်းၼေႃႈ ပူႇၸေႃႇၵူဝ်းၵႂၢႆႇမႃးဝႆႉ။ ၵႂႃႇပၢတ်ႈၼိုင်ႈ တေဢဝ်လၢႆၸုမ်းၵေႃႈ ၽိတ်ႈမွၵ်ႇလၢတ်ႈပိူၼ်ႈ ပီႈၼွင်ႉႁဝ်းၶႃႈ တီႈမႄႈပႃႈဝၼ်းၼႃး တီႈၵျွင်းဝတ်ႉၽြႃးသိင်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉတႄႉ တၢင်းတီႈဢမ်ႇလီ ၵွပ်ႈပိူဝ်ႈတူၵ်းသႂ်ႇတီႈၼွၼ်းၼႆလႄႈ ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်းၶၢႆႉ တီႈၼွၼ်း တီႈယူႇ တီႈၵိၼ် တီႈသဝ်း ယုၵ်ႉၵိတ်ႉတူၵ်းသႂ်ႇၼင်ပၢတ်ႈသွင်ၸိုဝ်ႈ ၵႃႇလၵိၼီႇ ယုၵ်ႉပႃး ဢမ်ႇလီၵဵဝ်ႇၸႃးၶၢႆႉ တီႈယူႇတီႈၵိၼ် ဢမ်ႇပဵၼ်ပုၼ်ႈၽွၼ်းလီ ၵႂႃႇယူႇတီႈမႂ်ႇ ၽူဝ်မေးၽိတ်းၵၼ်ဝႃႈ မေႃးမေးၵၼ်ဝႃႈ ပၢႆႈပႅတ်ႈၵၼ်ဝႃႈ လဵၼ်ႈၸူႉထႅင်ႈဝႃႈ တူၵ်းယၢပ်ႇတူၵ်းၵိၼ်းဝႃႈ ၼႃႈၵၢၼ်ၼႃႈငၢၼ်း ယုင်ႈယႃႈယုင်ႈယၢပ်ႇဝႃႈ ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီ ၼႃႇၼေႃႈ။ မိူဝ်ႈၽုၵ်ႈၼႆႉ ငိူင်ႉဝႄႈလွင်ႈၶၢႆႉ တီႈယူႇတီႈၵိၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းဢေႃႈ။ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတႄႇၸႃႉသိုဝ်ႉသတ်း မႃးလဵင်ႉၽၢၵ်ႇပိူၼ်ႈလဵင်ႉ ၵူႈမဵဝ်းမဵဝ်း သွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် ဢမ်ႇလီသိုဝ်ႉ ဢမ်ႇလီ ဢၼ်ၼႆႉၶႃႈ တႄႇၸႃႉသိုဝ်ႉ တႄႇၸႃႉၶၢႆ ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႂၢႆးပႃး ၵႂၢႆးသမ်ႉၶႅၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈ ႁူပ်ႉထူပ်းထုၵ်ႇၺႃး ဝၼ်းမိူဝ်ႈၽုၵ်ႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈတၢင်းႁိူင်း ပိုင်ႈသႂ်ႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ပၢတ်ႈႁူၵ်း ဢလူဝ်းလူဝ်းလူဝ်း ႁူၵ်းပၼ်ႇၶိုၼ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢႆပေႃး ပဵၼ်ၶိင်ႇၼႃႇလီ ၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ပၢတ်ႈ 16 ထႅင်ႈ ၸိုဝ်ႈၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် မီးလွင်ႈၶေႉၶဵင်ႇၼႆၵေႃႈ လွင်ႈၼႃႈၵၢၼ်ၼႄႇ လွင်ႈလုၵ်ႈလၢင်းႁဵၼ်းလိၵ်ႈႁဵၼ်းလၢႆးၼႄႇ လုၵ်ႈလၢင်းလုၵ်ႈလၢၼ် တေတွပ်ႇတေသွပ်ႇၶဝ်ႈဢၵျူဝ်းယႃႉၼႄႇ သွပ်ႇၶဝ်ႈလွင်ႈၼႃႈၵၢၼ်ၼႄႇ ဢလူဝ်း လီၵူဝ်းၵႆႇပၼ်ၼႃႇ ဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ တေၸႃႉသႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇၶေႃးလိင်း မၢၵ်ႇမူႇ မၢၵ်ႇဝုၼ် ဢလူဝ်းလူဝ်း ၶႅမ်ႉၼႃႇ။ မိူဝ်ႈၽုၵ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းႁႆႈၼႂ်းလွၵ်းပႃး 16 လႅမ်ႈၶႃႈဢေႃႈၼေႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ်မႃးတၢၼ်ႇပဵၼ်တႆးၵေႃႉလီတေႃႇၵၼ် ၶႅမ်ႉၼႃႇ မိုတ်ႈၵိုဝ်းၵၼ်လႆႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ်ၵႅပ်းတိၼ်လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ဢလူဝ်းလူဝ်း ႁဵတ်းႁၢင်ႈႁဵတ်းၽၢင် ၼင်ႇႁိုဝ်တေလီတေလဝ်း မိူဝ်ႈၽုၵ်ႈၼႆႉ တေႁဵတ်းၶႅမ်ႉၼႃႇၶႃႈ။ ၼုင်ႈၶူဝ်းလဵင်းမႂ်ႇ ႁႅၵ်ႈၼုင်ႈဝႆႉ တႃႇတီႈတေသႂ်ႇလႄႇပွႆးပီမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၸိူဝ်းၸႃႉပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇ ၶိင်ႇၼႃႇလီႇၵွင်မွင်းယၢမ်းၵေႃႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၶိင်ႇၼႆႉၶႅမ်ႉၼႃႇ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵေႃႈ ၶိင်ႇၼႆႉလႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းယိင်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၸိူဝ်းၸၢတ်ႈ တေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႄႇ ၵႂႃႇၵပ်းသိုပ်ႇလွင်ႈၼႃႈၵၢၼ်ၼႄႇ ၵႂႃႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇၼႄႇ ၸႃႉၸိူဝ်းၼႆႉ ၵႂႃႇၶၢႆၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ၸႃႉၸိူဝ်းၼႆႉ ပေႃးပဵၼ်ဝၼ်းသွၵ်ႉၵျႃႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလႅင်ၼႄႇ သီၶွင်ႇၼႄႇ သီၶမ်းၼႄႇ သွမ်ႇထဝ်ႈသွမ်ႇၼုမ်ႇၼႄႇ သီၶဵဝ်သီလိူင်ၼႄႇ သီၶၢဝ်ၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းပၢင်ယဝ်ႉယႃႇ ၶီႇၶျႃႇယုမ်ႉယုမ်ႉယၢႆႉယၢႆႉ ဝီႁူဝ်ယၵ်ႉတူၺ်းမၼ်ႈၸမ်ႉ တႃမုၼ်ႇတႃၽွင်ယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းသွၵ်ႉၵျႃႉ ၶိူဝ်းတႆးႁဝ်းလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ။ ပေႃးႁဝ်းၶႃႈဢဵၼ်းဢၢၼ်းဝႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈမိူဝ်းၼႆႉ တေႁဵတ်းဝႆႉ ထႃႈမိူဝ်းၼႃႈ တေလႆႈၸႂ်ႉၸၢမ်ႁပ်ႉၶႃႈမဝ်ၽွၼ်းလီႁဝ်း ပိူၼ်ႈၵျၢင်ႉၵမ်ၼပ်ႉယမ်ၵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း။ မၢင်ၵေႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ်မိူဝ်ႈၽုၵ်ႈ၊ မၢင်ၵေႃႉတေၵႂႃႇႁႃၵၢၼ်၊ မၢင်ၵေႃႉတေၵႂႃႇလူင်းၼႃႈၵၢၼ်မႂ်ႇ၊ မၢင်ၵေႃႉတေၵႂႃႇၶၢႆၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ၸႃႉၸိူဝ်းၼႆႉ ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ပေႃးၺႃးဝၼ်းသွၵ်ႉၵျႃႉ ပီႈၼွင်ႉႁဝ်းၶႃႈၼေႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႂ်ၽိတ်ႈပၢင်း ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈမီးငိုၼ်းမီးၶမ်း မီးဢုတ်ႉၸႃႇပိတ်ႉၸေး မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း ႁႂ်ႈပီႈၼွင်ႉတႆးႁဝ်း လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ဢလၢင်းလွင်ႈလႂ် ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ယဝ်ႉၼႆၵေႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လူႇဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈၽုၵ်ႈမႂ်းတေၵႂႃႇယဝ်ႉ မိူဝ်ႈၽုၵ်ႈမႂ်းတေႁၢႆလၢႆ ယဵၼ်းၵႂႃႇပဵၼ်လုၵ်ႈယိင်းလုၵ်ႈၸၢႆးပိူၼ်ႈ ၵွပ်ႈၼႆ ယၢမ်းတေႃႈလဵဝ်မႃး ၶၢဝ်ႇၶႂ်ႈဢွၼ်ၵၼ် ထၢမ်ယွၼ်းဢိတ်းၼိုင်ႈ ၵႃႈၼႄလႄႈ ၼူၵ်ႉၶၢင်ႈလီဢူၺ်း ႁႂ်ႈပိူၼ်ႈပေႃးလိုမ်းထႅပ်ႈတႃ ၵႃႈၼႄလႄႈ ၼူၵ်ႉၶၢင်ႈလီဢူၺ်း တီႈပၢင်ပွႆးမူၼ်ႈသိူဝ်းၸႂ် မွင်ထႅင်ႈၵွင်ႁေႃတေလင် တႂ်ႈငဝ်းတူၼ်ႈပႅၵ်ႇ ယဝ်ႉၼူၵ်ႉၶၢင်ႈလီဢူၺ်း ၸူမ်းႁၼ် ၸူမ်းႁၼ် ပေႃးလႄႈ ဢဝ်သဵၼ်ႈတၢင်းဢုင်ႇ တူၼ်ပၼ်ႇပုတ်ႈၵၼ်မႃး တူၺ်းၼူၵ်ႉၶၢင်ႈလီ ၽႂ်ႁၼ်မႂ်းၵေႃႈထုၵ်ႇၸႂ် ၽႂ်ႁၼ်မႂ်းၵေႃႈၶႂ်ႈဢဝ် မိူဝ်းၵႂႃႇၽႅဝ်ႁွတ်ႈ ႁိူၼ်းႁွတ်ႈယေးယဝ်ႉ ၵွပ်ႈၼႆ ယၢမ်းတေႃႈလဵဝ်မႃး ၶၢဝ်ႇၶႂ်ႈဢွၼ်ၵၼ် ထၢမ်တူၺ်း